မႃးထိုင်မႃးၼႆႉၸဝ်ႈ ၵူၼ်းထူၼ်ႈ 11 တေသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ လၵ်းၼီႈပီတႆး 2120 ပီၵေႃးၸႃႇ သပ်ႉပေႇတိင်ႇ 387 ၶု တႃႇဝတု ၶၢဝ်းမႆႈ လိူၼ် 5 တႆး လွင်ႈမႃး ဝႃႈလႆႈယူႇ 10 ၶမ်ႈ ပီၶရိတ်ႉ ဝၼ်းထီႉ 11 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝၢၼ်ႈပူင်းတဝ်း မႄႈတေႃႇ ၵၢတ်ႇၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈ တူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁွတ်ႈထိုင်မႃး ၼႂ်းၸဝ်ႉၵမ်းလိုၼ်းသုတ်း ၶၢဝ်းယၢမ်း တီႈဢၼ်ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ တၢင်းၼႂ်းၸဝ်ႉ 4 မူင်း တေႃႇထိုင် 6 မူင်း ၼႆႉၵေႃႈ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉဝႆႉတူဝ်သိုဝ်ႈသိုဝ်ႈ ယႃႇၶဵင်ႇ ယႃႇယွၼ်ႇယၢၼ်း ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိယႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိယႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လႆႈသေၼၼ်ႉ မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႄႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်လႅင်းၸႂ်ဢၼတ်ႉတၼႆၵေႃႈ ႁႂ်ႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႇတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇမႃးႁၼ် ၸႂ်ႁၼ်တၢင်းဝူၼ်ႉ ၸိုဝ်ႈၸႂ်ႁၼ် သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တေႃႇထိုင်ၸိူဝ်းတေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် မီးဢၼ်လႂ်ၵေႃႈ ဝႃႈပဵၼ်ႁဝ်းမီးႁဝ်းတဵၼ်း ႁဝ်းဢုပ်ႉပိူင်ႇၶွင်ဢမ်ႇလႆႈၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ မီးလွင်ႈထူပ်းၺႃးၵၼ်ၼႆႉ ၵေႃႈဝႃႈတိုၼ်းတေလႆႈမီးလွင်ႈတၢင်းၽၢၼ်ယၢၼ်ၵၼ်။ ၵွပ်ႈၼၼ်ၼႆႉ ႁဝ်းႁဵတ်းဢၼ်လႂ်ဝႆႉၼႆၵေႃႈ ႁဝ်းၵေႃႈတေလႆႈႁပ်ႉတွင်း ႁဵတ်းၸိူဝ်းဝႆႉၼႆၵေႃႈ ဢၵျူဝ်းၽွၼ်းလီ ႁဝ်းၵေႃႈတေလႆႈၸၢင်ႈ ႁဝ်းႁဵတ်းလွင်ႈတၢင်းဢၼ်ဢမ်ႇလီဝႆႉၼႆၵေႃႈ ႁဝ်းၵေႃႈတိုၼ်းတေလႆႈၶၢမ်ႇ။ ၵွပ်ႈၼၼ်ၼႆႉ တႄႇဝႃႈ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ် ႁွတ်ႈထိုင်မႃး မိူၼ်ႁဝ်းၽၢႆးႁိူဝ်းၼၼ်ႉၼႆၵေႃႈ ႁွတ်ႈထိုင်တႃႈ ႁွတ်ႈထိုင်ၾင်ႇ ၸမ်တေႁွတ်ႈယဝ်ႉၼႆ ၶၢဝ်းယၢမ်းၼႆႉၵေႃႈ မၼ်းဝႆးၼႃႇ။ 11 ဝၼ်း ႁဝ်းလႆႈမႃးဢွၼ်ၵၼ် ဢထိထၢၼ်ႇ တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 11 ၼႆႉၼႆၵေႃႈ ၵမ်းၵေႃႈ ပေႃးထိုင် ပေႃးႁွတ်ႈယဝ်ႉ တၼ်းႁူႉသင်ယဝ်ႉ။ ၵွပ်ႈပိူဝ်ႈၶၢဝ်းယၢမ်း တီႈဢၼ်ႁဝ်းလႆႈၸၢင်ႈတိုဝ်းၵမ်မႃးၼႆႉ လႆႈဝႃႈ မီးၵႃႈမီးၶၼ် ၵူၼ်းၵေႃႉၼႆႉ လႄႈၵေႃႈ ပိူဝ်ႈၼၼ်ၼႆႉ ဢၼ်ႁဝ်းထုၵ်ႇလီပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ သဵတ်ႈၸႃႇမၢၼ်ႇမႅၼ်ႈၸိုဝ်ႈၸႂ်ႈ တႄႉတြႃးတႄႉၼႆႉၵေႃႈ ႁဝ်းလူဝ်ႇႁၼ်သၽႃႇဝ တီႈမၼ်းမီးတႄႉပဵၼ်တႄႉလႄႈ ယွမ်းႁပ်ႉလႆႈ တီႈမၼ်းပဵၼ်တႄႉမီးတႄႉ လူဝ်ႇမေႃယူႇမေႃသဝ်း လူဝ်ႇမေႃဝူၼ်ႉ လူဝ်ႇလႆႈမေႃႁဵတ်း မေႃၸၢင်ႈတိုဝ်းၵမ်ၵႂႃႇ ၼင်ႇႁိုဝ်လႄႈ ႁဝ်းတေဢမ်ႇၽိတ်းဢမ်ႇပိူင်ႈ လႄႈ ပေႃးတေပဵၼ်ပုၼ်ႈတႃႇ ၼမ်ႉတွၼ်းၽွၼ်းလီ ၼႂ်းၽဝၸၢတ်ႈၼႆႉလႄႈ ၽဝၸၢတ်ႈတေမႃး ၵေႃႈႁႂ်ႈမၼ်းပေႃးၶိုၼ်း ၽူးယဝ်ႉၵေႃႈ ၽူးထႅင်ႈ။ ၵူၼ်းႁဝ်းၼႆႉ မၼ်းမီးၼႃႇ ၸူမ်ၽူးၼႃႇ ၸူမ်ၸူမ် ၽူးၸူမ်ၸိူဝ်းၼႆႉ မၼ်းၵေႃႈမီး ၵူၼ်းႁဝ်း မႃးႁဵတ်းသၢင်ႈၵၢမ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်း ၽူးယဝ်ႉၼိုင်ႈ ပေႃးတေၽူးထႅင်ႈ ၽူးယဝ်ႉ ပေႃးႁၼ်ထိုင်ၾင်ႇတၢင်းပုၼ်ႉယဝ်ႉၼိုင်ႈ ပေႃးတေႁွတ်ႈၸွတ်ႇထိုင်ၾင်ႇတၢင်းပုၼ်ႉလႆႈ။ ၵွပ်ႈၼၼ် တႃႇမၼ်းတေၶိုၼ်ႈလႆႈ တႃႇမၼ်းတေၽူးလႆႈၼၼ်ႉၼႆႉၵေႃႈ ႁဝ်းၵေႃႈပွႆႇၽႃႈဝၢင်းပႅတ်ႈ လွင်ႈတၢင်းဢၵုသူဝ်ႇ တင်းမူတ်းတင်းသဵင်ႈ လွင်ႈတၢင်းတုၸရိူၵ်ႈ လွင်ႈတၢင်းဢၼ်ဢမ်ႇလီၼႆႉ လွင်ႈတၢင်းဝူၼ်ႉလႄႈသင် လွင်ႈတၢင်းလၢတ်ႈလႄႈသင် လွင်ႈတၢင်းႁဵတ်းၼၼ်ႉလႄႈသင် ႁဝ်းသမ်ႉမႃးၽိုၵ်းဝူၼ်ႉလွင်ႈတၢင်းလီ ၵွပ်ႈပိူဝ်ႈႁဵတ်းၼၼ်ႉၼႃႇ မၼ်းၸင်ႇလီပူၼ်ႉ ၵွပ်ႈပိူဝ်ႈႁဵတ်းလွင်ႈတၢင်းလီၼႆႉ ၸင်ႇလီပူၼ်ႉဢပႄႇသီႇၽုမ်ႇမိၼႆႉ ၵွပ်ႈပိူဝ်ႈဢမ်ႇႁဵတ်းလွင်ႈတၢင်းမိူၵ်ႈၼႆႉၵေႃႈ သမ်ႉဢွၼ်ႁဝ်းပူၼ်ႉဢပႄႇသီႇၽုမ်ႇမိၼင်ႇၵဝ်ႇ။ ၵွပ်ႈပိူဝ်ႈႁဵတ်းလႄႈ ဢမ်ႇႁဵတ်းၼင်ႇၵဝ်ႇ။ ၸင်ႇဝႃႈ ႁဝ်းမႃးႁဵတ်းသၢင်ႈတိုဝ်းၵမ်ယူႇ ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈႁဝ်းႁဵတ်း ၵွပ်ႈပိူဝ်ႈႁဝ်းထိင်းၸႂ် ထိင်းသူပ်း ယဝ်ႉၵေႃႈ ထိင်းတူဝ်။ တႄႉသေၼၼ်ႉၵႃႈၼႆႉၵေႃႈ ဢမ်ႇၸႂ်ႈဢၼ်ၼၼ်ႉဢၼ်လဵဝ်ၵူၺ်းၼႆႉ ဢၼ်ဢွၼ်ႁႂ်ႈႁဝ်း ၽၢႆႇႁႂ်ႈၵႂႃႇတၢင်းၼႃႈၼၼ်ႉၼႆႉ ၵွပ်ႈပိူဝ်ႈၼိုင်ႈ ထိင်းလွင်ႈတၢင်းႁၼ် တီႈဢၼ်ႁဝ်းယၢမ်ႈႁၼ်ၽိတ်းႁၼ်ပိူင်ႈမႃး ယူႇသေႇသေႇ။ သွင်မႃးၼႆႉ ဢၼ်ႁဝ်းဝူၼ်ႉ ၽိတ်းဝူၼ်ႉပိူင်ႈမႃးယူႇသေႇသေႇ ၵူႈၶိင်ႇၶၢဝ်းယၢမ်းလႄႈသင် ၼၼ်ႉၵေႃႈ ထိင်းလွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃ တီႈဢၼ်ႁဝ်းယၢမ်ႈလၢတ်ႈၽိတ်းဝႆႉသေႇသေႇ။ ထိင်းၵၢၼ်တီႈဢၼ်ႁဝ်းႁဵတ်းၵႂႃႇ ၵႃႈဝႃႈၵႃႈပဵၼ် မိူၼ်ၼင်ႇ လပ်းသိင်ႇဝႆႉၼႆႉ ပေႃးလႆႈၵေႃႈယဝ်ႉၼႆႉ ႁဝ်းၵေႃႈထိင်းလွင်ႈၵၢၼ် တႃႇတေလဵင်ႉဢသၢၵ်ႈ ၵၢၼ်ဢၼ်တႃႇတေႁဵတ်းၵႂႃႇ တႄႇဝၼ်းလႂ်ဝၼ်းၼၼ်ႉ လႆႈမီးၵႃႈမီးၶၼ်လိူဝ်ပိူၼ်ႈ ႁဝ်းၵေႃႈတေႁူႉတေပွင်ႇ။ တႄႉ ၼႂ်းၵၢၼ်လဵင်ႉဢသၢၵ်ႈသၢႆၸႂ်ၼၼ်ႉၼႆႉၵေႃႈ လႆႈလဵင်ႉပေႃးတေႁႂ်ႈမၼ်းပဵၼ်သမ်ႇမႃႇ မၼ်းမႅၼ်ႈသိုဝ်ႈသႂ်ၼၼ်ႉၼႆႉၵေႃႈ ႁဝ်းၵေႃႈလႆႈမႃးႁဵၼ်းႁူႉဢဝ် ၵေႃႈတေလႆႈၵႂႃႇဢဝ်ၸၢင်ႉပဵၼ်ၶိူင်ႈမိုဝ်း ၼင်ႇႁိုဝ်လႄႈ ႁဝ်းပေႃးတေ ၵႂႃႇၸွမ်းသဵၼ်ႈတၢင်းဢၼ်သၢင်ႇထုၵ်ႇ။ လွင်ႈတၢင်းၶတ်းၸႂ်ၼႆႉၵေႃႈ မိူၼ်ၼၼ်ၼႃႇၶႃႈ။ မိူၼ်ႁဝ်းမႃးႁဵတ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပွင်ႇဝႃႈၶတ်းၸႂ် ၶၢဝ်းတၢင်း 11 ဝၼ်းၼႆႉ တႄႉပွင်ႇဝႃႈၶတ်းၸႂ်ဢၼ်မၢၼ်ႇမႅၼ်ႈ ပဵၼ်သမ်ႇမႃႇ ဢမ်ႇၸႂ်ႈပဵၼ်မိတ်ႉသႃႇ ဢမ်ႇၸႂ်ႈၼႆႉ။ မၢင်ပွၵ်ႈၼႆႉ မၼ်းၶတ်းၸႂ် ပေႃးလွင်ႈတၢင်းဢၼ်ဢမ်ႇလီၼႆႉ မၼ်းၶတ်းၸႂ်လူး။ ပေႃးလွင်ႈတၢင်းလီၼၼ်ႉ မၼ်းဢမ်ႇၶတ်းၸႂ်ၼၼ်ႉ။ ၵူၺ်းၵႃႈ ဢၼ်ႁဝ်းမႃးႁဵတ်းၸၢင်ႉတိုဝ်းၵမ်တြႃးၼၼ်ႉ ၵေႃႈပွင်ႇဝႃႈ ႁဝ်းၶတ်းၸႂ်ႁဵတ်းလွင်ႈတၢင်းလီ ဢမ်ႇၸႂ်ႈဝႃႈ ဢဝ်တၢင်ႇၸိူဝ်ႉတၢင်ႇလွင်ႈ ဢဝ်လွင်ႈၶေႃလွင်ႈယွၼ်း ဢဝ်လွင်ႈငိုၼ်းဢူၵ်းၸႃႇလႄႈ ႁဵတ်းဢမ်ႇၸႂ်ႈၼႆႉ။ ဢဝ်တူဝ်ႁဝ်းၵမ်းလဵဝ် တီႈဢၼ်မၼ်းမီးယူႇ ဢလၢင်းတီႈဢၼ်မၼ်းမီးယူႇ ဢၼ်မၢၵ်ႈမီးလီပဵၼ်တႄႉ ပဵၼ်ထႅင်ႈလွင်ႈၼိုင်ႈ။ ၵူၺ်းၵႃႈ တီႈဢၼ်ႁဝ်းမီးတိုၼ်းဝႆႉ ႁဝ်းမီးၵၼ်ၵူႈၵေႃႉ ႁၢင်ႈလီႁၢင်ႈငၢမ်း ဢၼ်သုင်ဢၼ်တႅမ်ႇ ဢၼ်လမ်ဢၼ်ၶၢဝ် ဢၼ်ပီးဢၼ်ယွမ်ၼႆႉ ဢၼ်ၼၼ်ႉၵေႃႈ ပဵၼ်ထႅင်ႈလွင်ႈၼိုင်ႈ။ ၵူၺ်းၵႃႈ ဢၼ်တီႈႁဝ်းဢမ်ႇပိူင်ႈၵၼ်ၼၼ်ႉ တီႈဢၼ်ႁဝ်းမီးမိူၼ်ၵၼ်ၼၼ်ႉ ဢၼ်ႁဝ်းမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ မီးၶၼ်ႇထႃႇႁႃႈပိူင်တဵမ်ထူၼ်ႈၼႆႉ ဢၼ်ၼႆႉ မၼ်းပဵၼ်ဢလၢင်း တီႈဢၼ်ႁဝ်းလႆႈဢွၼ် လႆႈၶတ်းၸႂ်လႄႈ ဢဝ်မၼ်းၵႂႃႇ။ ၵွပ်ႈပိူဝ်ႈ ၸွင်ႇဝႃႈ ပေႃးႁဝ်းႁၵ်ႉတူဝ်ႁဝ်းတႄႉၼႆ ႁဝ်းတေႁဵတ်း မိူၼ်ၼင်ႇႁဝ်းႁဵတ်းၵၢၼ်တြႃး ဢဝ်တူဝ်ႁဝ်းပဵၼ်တိုၼ်း ၼႆႉၸွင်ႇတေဝႃႈ ပေႃးႁဝ်းႁၵ်ႉတႄႉၵေႃႈ ႁဝ်းၶႂ်ႈ ႁဝ်းတေႁႂ်ႈမၼ်းပူၼ်ႉၼႃႇ တၢင်းတုၵ်ႉၶ။ ပေႃးႁဝ်းဢမ်ႇႁႂ်ႈပူၼ်ႉတၢင်းတုၵ်ႉၶၼႆ ႁဝ်းဢမ်ႇႁၵ်ႉမၼ်း ႁဝ်းၸင်းမၼ်း။ ၵွပ်ႈပိူဝ်ႈမၼ်း ၶိုဝ်းႁဝ်းမႃးယဝ်ႉၼႆ ႁဝ်းသမ်ႉ ဢမ်ႇႁၵ်ႉမၼ်းၼႆႉ လွင်ႈတၢင်းႁၵ်ႉၼႆႉ မၼ်းမီးလၢႆႁၵ်ႉ။ ႁၵ်ႉၼႂ်းလေႃးၵလႄႈ ႁၵ်ႉၼႂ်းလေႃးၵုတ်ႉတရႃႇ။ ပေႃးဝႃႈ ဢၼ်ႁဝ်း မီးလွင်ႈတၢင်းဝီႇရိယ သမ်ႇမႃႇဝီႇရိယၼႆႉ သမ်ႇမႃႇဝႃႇယႃႇမၼႆႉ ၵွပ်ႈပိူဝ်ႈဢၼ်ႁဝ်း ၵူဝ်မၼ်းလႆႈတုၵ်ႉၶထႅင်ႈ ၵူဝ်မၼ်းလႆႈထဝ်ႈလႆႈပဵၼ်လႆႈတၢႆထႅင်ႈၼႆႉ ၸင်ႇတေႁတ်းၸုၼ်ႉ ၼႃႇ ၶၼ်ႇထႃႇႁႃႈပိူင်ၼၼ်ႉ ၼင်ႇႁိုဝ်လႄႈ ပေႃးတေသုတ်းတီႈႁွတ်ႈယွတ်ႈတီႈပၢႆၼၼ်ႉ ႁႃႁဝ်းလႆႈမႃးႁူမ်ႈ ဢၼ်ၼင်ႈတြႃးၼၼ်ႉ ၶၢဝ်းတၢင်း 11 ဝၼ်းၼႆႉ ပွင်ႇဝႃႈပဵၼ်ၼမ်ႉႁတ်းၼမ်ႉၵတ်ႉႁဝ်းၼင်ႇၵဝ်ႇ။ လႄႈသင်ၼႆႉ သတိတီႈႁဝ်းယၢမ်ႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉၼႆၵေႃႈ ႁဝ်းၵေႃႈမႃးၽိုၵ်းဝူၼ်ႉတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ တီႈဢၼ်တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် တီႈဢၼ်မၼ်းယႃႉၼိၸ်ႉၸႃႇႁဝ်းယူႇၼၼ်ႉ ႁဝ်းၵေႃႈၽႃႇဝၢင်းလႆႈ ပွႆႇဝၢင်းလႆႈ ၶွင်တီႈဢၼ်ႁဝ်းယၢမ်ႈပႅၵ်ႇၼၵ်းမႃး ႁဝ်းၵေႃႈၵွႆႈၵွႆႈထွတ်ႇထွၼ်ဢွၵ်ႇ ဝၢင်းလႆႈသဵင်ႈသဵင်ႈၼႆၵေႃႈ ဝၢင်းလႆႈပွၵ်ႈဢိတ်းပွၵ်ႈဢိတ်းၵႂႃႇ လွႆးလွႆးၼႆၵေႃႈ ဝၼ်းၼိုင်ႈၸဝ်ႉမႃးၼႆၵေႃႈ မၼ်းတေမူတ်း တေသဵင်ႈၼင်ႇၵဝ်ႇ။ ပေႃးႁဝ်းဝၢင်းလႆႈဝႆးၵေႃႈ မၼ်းၵေႃႈဝဝ်ႇ မိူၼ်ႁဝ်းၵႂႃႇတႃႈၵႂႃႇတၢင်းဢႃႉ မိူၼ်ႁဝ်းၶိုၼ်ႈႁူၺ်ႈၶိုၼ်ႈလွႆ။ ပေႃးႁဝ်းဝႅၵ်ႇၶူဝ်းဝႅၵ်ႇၶွင်ဝႆႉၵေႃႈ မၼ်းၼၵ်းၼၼ်ႉ။ တွၼ်ႈႁဝ်းသႂ်ႇၵႃးၵေႃႈ ပေႃးၶူဝ်းၼမ်ၵေႃႈ သင်ႇထုၵ်ႇမႃး မၢၵ်ႇလေႃႉၵႃးယင်းပွင်ႇ ၼႅပ်ႇမၼ်းယင်းႁၵ်း ၶိူင်ႈမၼ်းၵေႃႈယင်းၸၢင်ႈၵွႆ ၼွတ်ႉမၼ်းၸၢင်ႈလူမ်ၼင်ႇၵဝ်ႇ။ ပေႃးႁဝ်းဝႅၵ်ႇၶူဝ်းၼၵ်းၵေႃႈ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်မီးယေႃးၵႃႇ တၢင်းၸဵပ်းတၢင်းပဵၼ်ၼမ်လႄႈသင် ထဝ်ႈဝႆးလႄႈသင် ဢသၢၵ်ႈပွတ်းလႄႈသင်ၼႆႉၵေႃႈ ပိူဝ်ႈႁဝ်းဝႅၵ်ႇၵွင်ၼၵ်းဝႆႉ ၼမ်ပူၼ်ႉတီႈပူၼ်ႉလိူဝ်။ ဝႅၵ်ႇတူဝ်ၸဝ်ႈၵဝ်ႇ ဢမ်ႇၵႃး သမ်ႉဝႅၵ်ႇပိူၼ်ႈထႅင်ႈ။ ပေႃးပိူၼ်ႈၼၼ်ၼႆ မၼ်းၶၢမ်ႇလႆႈၼႃႇၵေႃႈ ၵွင်ၶၼ်ႇထႃႇၼႆႉၵေႃႈ ၵႃႈလႆႈ ထုၵ်ႇလီ ၼၢၼ်းတၢႆၵေႃႈ ၸဵဝ်းတၢႆ၊ ထုၵ်ႇလီၼၢၼ်းပဵၼ်ၵေႃႈ ၸဵဝ်းပဵၼ်ၼႃႇ။ ပေႃးႁဝ်းဝႅၵ်ႇဝႆႉၼၵ်းၵေႃႈ ပေႃးႁဝ်းႁူႉၸၵ်း မေႃထွတ်ႇထွၼ် မေႃဝၢင်းၵွင်ၼၵ်းလူင်ၼႆႉလႆႈၼႆၵေႃႈ မၼ်းၵေႃႈဝဝ် ၵေႃႈၵႂႃႇဝႆး။ ဢၼ်တေပဵၼ်ယေႃးၵႃႇၼမ်ၵေႃႈ ပဵၼ်ယေႃးၵႃႇၵႄႇ၊ ဢၼ်တေထဝ်ႈဝႆးၵေႃႈ ၼၢၼ်းထဝ်ႈ၊ ဢၼ်တေတၢႆဝႆးၼႆၵေႃႈ ၼၢၼ်းတၢႆ။ မၼ်းမီးတီႈႁဝ်းၸႂ်ႉ ၶၼ်ႇထႃႇၶွင်ႁဝ်းၼႆႉ။ တႄႇဝႃႈ ပေႃးမၼ်းပဵၼ်ၽွၼ်းလီ မၼ်းတေလႆႈဢလၢင်း မၼ်းတေလႆႈၼမ်ႉမျၢတ်ႈ ႁဝ်းၵေႃႈဢမ်ႇလီသေလၢႆ။ ႁဝ်းထုၵ်ႇလီလူင်းတိုၼ်းတင်းသဵင်ႈ ဢမ်ႇလူဝ်ႇသေလၢႆဢႃႈ။ ပေႃးႁူႉဝႃႈ မၼ်းတေမီးၼမ်ႉမျၢတ်ႈ ႁူႉဝႃႈ မၼ်းတေဢမ်ႇသုမ်းၼႆႉ ဢၼ်မၼ်းတေဢမ်ႇသုမ်းလႆႈၼႆႉ လိူဝ်သေဢဝ်ယုၵ်ႈၼၢမ်ႇၶၼ်ႇထႃႇႁဝ်းၼႆႉ လူႇပၼ်ၼႆႉ ဢၼ်ၼႆႉမၼ်းမီး ဝႃႈဢၼ်သုမ်းမၼ်းဝႃႈၼႆႉ မၼ်းမီး လႆႈဢလၢင်းၵေႃႈ ၼမ်ႉမျၢတ်ႈၼႆႉ မၼ်းတိုၼ်းလႆႈ။ တႄႇပေႃးတေမႃးဝႃႈၼႆၼႆႉၵေႃႈ မၼ်းတိုၼ်းလႆႈၼမ်ႉမျၢတ်ႈ။ ဢၼ်ႁဝ်းယူႇႁေႃယူႇႁိူၼ်းၼၼ်ႉ ႁဝ်းဢမ်ႇပေႃးလႆႈမီးၶိင်ႇမီးၶၢဝ်းမီးယၢမ်းႁဵတ်းတႄႉတႄႉ။ ဢၼ်ႁဝ်းမႃးၸၢင်ႈထိုဝ်ၵၼ်ၼႆႉ တေလႆႈဝႃႈႁဝ်း ပွင်ႇဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းတဵမ်ထူၼ်ႈ။ တေလႆႈဝႃႈ ဢမ်ႇမီးတႃႇၼၼႆၵေႃႈ တႃႇၼၵေႃႈမီး၊ တေဝႃႈ ဢမ်ႇမီးသီႇလၼႆၵေႃႈ သိၼ်ႁဝ်းၵေႃႈၵမ်၊ တေဢမ်ႇမီးသမႃႇထိၼႆၵေႃႈ ၼင်ႈတဵတ်ႈယဵၼ်ဝႆႉ ဢမ်ႇပႆႇႁူႉ ဢမ်ႇပႆႇပွင်ႇသင်တိူဝ်ႉ ႁဵတ်းႁႂ်ႈၸႂ်ၼိမ်ၵူၺ်းၵေႃႈ မၼ်းပေႃးပဵၼ်သမႃႇထိ။ ႁဝ်းၼင်ႈဢၼ်ၸဵပ်းယူႇ ပေႃးၸဵပ်းၼႆ ၸႂ်ဢမ်ႇၵႂႃႇတၢင်းလႂ် မၼ်းၼိမ် မၼ်းပေႃးပဵၼ်သမႃႇထိ။ ၵႃႈၼႆႉ ႁဝ်းမေႃဝူၼ်ႉထတ်းသၢင် ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်မီးလွၼ်ႉမီးၵႅၼ်ႇ ဢၼ်လႂ်သမ်ႉဢမ်ႇမီးလွၼ်ႉမီးၵႅၼ်ႇ ဢၼ်လႂ်သမ်ႉထုၵ်ႇလီၽႃႈဝၢင်းလႆႈ ဢၼ်ႁဝ်းမေႃဝူၼ်ႉ ၶိုဝ်းမၼ်းပဵၼ်သၽေႃးဢၼတ်ႉတၼႃႇ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶ ႁဵတ်းၵၢၼ်၊ လွင်ႈတၢင်းဢၼတ်ႉတ မေႃတႅပ်းတတ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ဢၼတ်ႉတ။ ဢၼ်ၼႆႉ ဢၼ်ႁဝ်းဝူၼ်ႉႁၼ်ယူႇ ပတ်ႉၸုပၼ်ႇ ႁွင်ႉဝႃႈ သမ်ႇမႃႇသတိ တိုၼ်ႇႁူႉတူဝ် ႁဵတ်းၵၢၼ်ဢၼ်လႂ်ၵေႃႈ ပွင်ႇၸႂ်ၵၢၼ်ဢၼ်ၼၼ်ႉ ၶဝ်ႈၸႂ်ၵၢၼ်ဢၼ်ၼၼ်ႉ။ ဢၼ်ၼႆႉပွင်ႇဝႃႈ မိူဝ်ႈၵမ်ႈၼမ်မႃး ပူၼ်ႉပူၼ်ႉမႃးၼႆႉ ႁဝ်းဢမ်ႇပေႃးပွင်ႇၸႂ်ၵၢၼ်ႁဝ်းၼႆႉ ႁဝ်းပေႃးႁဵတ်းတိင်ႇ ၸႂ်ႁဝ်းၵႂႃႇတိင်ႇ ယူႇတီႈႁဝ်း ၸႂ်ႁဝ်းၵႂႃႇတိင်ႇ။ သမႃႇထိၼႆႉၵေႃႈ ႁဝ်းဢမ်ႇပေႃးသူလႆႈႁဵတ်းၵေႃႈ ပေႃးယူႇႁေႃယူႇႁိူၼ်းၼႆႉၵေႃႈ ပိူဝ်ႈဢႃႇယုဢၼ်ယၢဝ်းဢၼ်ၵဝ်း ၵၢၼ်မၼ်းၼမ်ပူၼ်ႉ။ ဢၼ်ဝႃႈတီႈၼင်ႈ မၢင်ပွၵ်ႈၼင်ႈၵေႃႈ သဵင်ငူၼ်သဵင်မေႃး မီးၵေႃႉမီးၵူႈၼႆႉၵေႃႈ မၼ်းၶႂ်ႈပေႃးပႆတႄႉတႄႉ။ တႃႇတေတိုၼ်ႇ တႃႇတေယူႇၼႂ်းပၵ်းပိူင်ၼႆႉ ႁဵတ်းမိူၼ်ၼင်ႇႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ ဝၼ်းလႂ်သီႇပွၵ်ႈၼႆႉ ပဵၼ်ဢၼ်ယၢပ်ႇတႄႉတႄႉ ပဵၼ်ဢၼ်ႁဵတ်းလႆႈယၢပ်ႇ။ ပေႃးႁဵတ်းလႆႈၵေႃႈ ပွင်ႇဝႃႈ ႁဝ်းမီးၼမ်ႉၵတ်ႉ။ ၵမ်ႈၼမ်ၼႆႉ မၼ်းဢမ်ႇႁဵတ်းလႆႈ။ ၶွင်မၼ်း လူဝ်ႇႁႃသႂ်ႇတွင်ႉသႂ်ႇသႆႈ၊ လူဝ်ႇႁႃလဵင်ႉလုၵ်ႈလဵင်ႉလၢၼ်၊ ႁႃလဵင်ႉပီႈလဵင်ႉၼွင်ႉ၊ ႁႃလဵင်ႉတူဝ်ၸဝ်ႈၵဝ်ႇ၊ ႁႃလဵင်ႉ လႄႈၵေႃႈ ပိူဝ်ႈ ၸွင်ႇဝႃႈ ၵၢၼ်မၼ်းၼမ် မၼ်းဢမ်ႇငၢႆႈငၢႆႈ ၵႃႈၸူဝ်ႈတေလႆႈမႃးႁဵတ်းမႃးၸၢင်ႈတိုဝ်းၵမ်ၼႆႉ ၸွင်ႇဝႃႈ ၼမ်ႉမျၢတ်ႈၼမ်ႉတွၼ်းၼႆႉ မၼ်းၵေႃႈမီးတင်းၼမ်။ ၼႂ်းဢၼ်ၶေႃႈပႅတ်ႇၶေႃႈၼႆႉ မၼ်းပဵၼ်သဵၼ်ႈတၢင်းသၢႆၵၢင်။ ပေႃးႁဝ်းယင်းယူႇယၢင်ႈၸွမ်းသဵၼ်ႈတၢင်းသၢႆၵၢင်ၼႆႉ မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ မၼ်းတိုၼ်းႁၢမ်းဝႃႈ မၼ်းတိုၼ်းမီးဝႆႉ။ ၼႆႉ ၽြႃးပဵၼ်ၸဝ်ႈႁဝ်း ၵမ်းလိုၼ်းသုတ်း တီႈၶဝ်ႈသူႇမႁႃႇၶမ်းဝႃႈၼၼ်ႉ သင်ဝႃႈ ၵေႃႉလႂ်ယၢင်ႈၸွမ်းသဵၼ်ႈတၢင်း ဝႃႈသႃႇသၼႃႇ ယၢင်ႈၵေႃႈယဝ်ႉ ၵေႃႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ဢၼ်ႁဝ်းလၢတ်ႈမႃးၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၵေႃႈယွမ်ႈမီးယူႇသၢမ်တူဝ်ၼႆႉ။ ပေႃးယင်းတိုၵ်ႉမီးဢၼ်ၼႆႉယူႇၼႆႉ ယင်းတိုၵ်ႉယၢင်ႈၸွမ်းသဵၼ်ႈတၢင်းဢၼ်ၼႆႉယူႇၼႆႉ ဢေႃႈ မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ မၼ်းယင်းတိုၵ်ႉမီးယူႇ။ ဢရိယႃႇပုၵ်ႉၵူဝ်ႇဝႃႈၼၼ်ႉ ရႁၼ်းတႃႇၶဝ်ဝႃႈၼၼ်ႉ တိုၵ်ႉမီးယူႇ မၼ်းယင်းပဝ်ႇၽၢင် ဝႃႈသႃႇသၼႃႇဢၼ်လႂ် တႃႇပဵၼ်ၸဝ်ႈၶွင်ဝႃႈၼၼ်ႉၵေႃႈဝႃႈ ပေႃးမီးသႃႇသၼႃႇပုတ်ႉထၵူၺ်း ဝႃႈၼၼ်ႉ ပေႃးဝႃႈဝၢႆးၼၼ်ႉမႃးၼႆႉ သႃႇသၼႃႇမၼ်းၼမ်မႃးၼႆႉ ၵေႃႉလႂ်ၵေႃႈသမ်ႉတေဝႃႈပဵၼ်ပုတ်ႉထဢေႃႈ တီႈ။ ၸင်ႇဝႃႈ ဢဝ်လွင်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉ မႃးထတ်းတူၺ်း။ ၸွင်ႇမၼ်းပဵၼ်ပုတ်ႉထဝသေတၵေႃႈ ၸွင်ႇမၼ်းယၢင်ႈၸွမ်းသဵၼ်ႈတၢင်းဢၼ်ၼႆႉယူႇႁႃႉ။ ၸွင်ႇၼၼ် ဝၢႆးသေ ပုတ်ႉထၸဝ်ႈႁဝ်း ၶဝ်ႈသမႃၶမ်းၵႂႃႇယဝ်ႉၼႆၵေႃႈ ပထမသင်ႇၶၢယၼထမ်းၵႂႃႇ ပွၵ်ႈတၢင်းၶွင်တၢၼ်းသုဢဝ်ၼႆၵေႃႈ ၼႂ်းတွင်ႉသႃႇသၼႃႇပုတ်ႉထၸဝ်ႈၵေႃႈ ယင်းတႅၵ်ႇၵိူင်းဢွၵ်ႇပဵၼ်လၢႆလၢႆၵိူင်း မႁႃႇယၢၼ်းၶဝ်ၸိူဝ်းၼႆႉ ထေႇရဝႃႇတၸိူဝ်းၼႆႉ မၢင်ၵေႃႉၶဝ်ဢမ်ႇယွမ်းႁပ်ႉလႆႈၼင်ႇၵဝ်ႇ ဢဝ်တင်ႈတႄႇၸဝ်ႈမႁႃႇၵတ်ႉသပ ဢွၼ်ႁူဝ်ထူၼ်ႈၼႃႈ ၸဝ်ႈရႁၢၼ်းတႃႇ 500 ၼႂ်းပထမသင်ႇၶၢယၼထမ်းၼၼ်ႉ ပေႃးသင်ႇၶၢယၼထမ်းၵႂႃႇ ၼႂ်းၶၢဝ်းတၢင်း 3 လိူၼ်ပၢႆ 4 လိူၼ်ၸိူဝ်းၼၼ်ႉ 3 လိူၼ်ပူၼ်ႉၵႂႃႇၸိူဝ်းၼၼ်ႉ ပေႃးဝႃႈမၵ်းမၼ်ႈယဝ်ႉ ၼႂ်းဝႃႇတပုတ်ႉထၸဝ်ႈႁဝ်း တီႈလႆႈႁေႃးမႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ တင်းသဵင်ႈတင်းမူတ်းၼႆႉ ပေႃးမႃးႁုပ်ႈႁူမ်ႇမူတ်းမူတ်းသဵင်ႈသဵင်ႈ ဢၽိထမ်ႇမႃႇ 42,000 သုတ်ႉတၼ်ႇ 21,000 ဝိၼႆး 21,000 ၼႆႉ ထမ်းတင်းမူတ်းမီးယူႇ 84,000 ၼႆႉ တူၵ်းလူင်းၵၼ်ဝႃႈ ထွၼ်ၵေႃႈဢမ်ႇထွၼ် တႃႇတေသႂ်ႇထႅင်ႈၵေႃႈဢမ်ႇသႂ်ႇယဝ်ႉ ဢမ်ႇဢဝ်သႂ်ႇထႅင်ႈ ယဝ်ႉၵေႃႈဢမ်ႇထွၼ်ဢွၵ်ႇ ၼႆႉႁွင်ႉဝႃႈပဵၼ်ထေႇရဝႃႇတ။ ၵေႃႈၼႆ ပေႃးၵႂႃႇ မၢင်ၸဝ်ႈမၢင်ပႃး ၶဝ်ဢမ်ႇၽွမ်ႉ ၵွပ်ႈပိူဝ်ႈဢမ်ႇၽွမ်ႉၼႆႉ မၼ်းပႆႇပဵၼ်ရႁၢၼ်းတႃႇ ပႆႇပဵၼ်ဢရိယႃႇ မၼ်းဢမ်ႇၽွမ်ႉ ၶႂ်ႈထွၼ်ဢွၵ်ႇ မၢင်ဢၼ်ၶႂ်ႈသႂ်ႇၵေႃႈသႂ်ႇထႅင်ႈ မၢင်ဢၼ်ၶႂ်ႈထွၼ်ဢွၵ်ႇၵေႃႈထွၼ်ဢွၵ်ႇ ၶဝ်ၵေႃႈၵႂႃႇသင်ႇၶၢယၼထမ်းႁင်းၵဝ်ႇ ၸင်ႇလႆႈတႅၵ်ႇၵိင်ႇၽႄမႃးပဵၼ်မႁႃႇယႃႇၼ မႁႃႇယၢၼ်း ဢွၵ်ႇမႃးပဵၼ်ထႅင်ႈယူႇလၢႆလၢႆၵိူင်း။ ၸုမ်းမႁႃႇယၢၼ်းသမ်ႉ ၽႄၵႂႃႇထႅင်ႈလၢႆလၢႆၵိူင်း မိူၼ်ၼင်ႇမိူင်းၸပၢၼ်ႇ မိူင်းဝႅတ်ႉၼၢမ်း မိူင်းၶႄႇ မိူင်းၵူဝ်းရီးယႃး ၸိူဝ်းၼႆႉ ၵေႃႈပဵၼ်မႁႃႇယၢၼ်းၼႆႉပႆၼမ်။ ၵွပ်ႈပိူဝ်ႈမိူၼ်ႁဝ်းၼႆႉ မၼ်းပဵၼ်ၵိူင်းထေႇရဝႃႇတၼႃႇ။ ၼႂ်းမိူင်းမၢၼ်ႈ မိူင်းတႆး မိူင်းပျီႇထွင်ႇသု မိူင်းႁူမ်ႈတုမ်ၼႆႉ ၵမ်ႈၼမ်ၼႆႉပဵၼ်ထေႇရဝႃႇတ။ တႄႇဝႃႈ မိူင်းဢိၼ်းတီးယႃးၼႆႉၵေႃႈ မၼ်းၵေႃႈမီးထေႇရဝႃႇတ မီးမႁႃႇယၢၼ်းယူႇ။ မိူင်းသီႇႁူဝ်ႇ မိူင်းထႆးၸိူဝ်းၼႆႉ ၼႆႉ ၵွပ်ႈပိူဝ်ႈၼၼ်ၼႆႉ ပေႃးယၢင်ႈ ယင်းတိုၵ်ႉယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ထမ်း 84,000 ၼႆႉ ဢမ်ႇယွမ်းလိူဝ် ယင်းတိုၵ်ႉမီးယူႇၼႆသေ မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ မၼ်းတိုၵ်ႉၵိူတ်ႇၶိုၼ်ႈ တိုၵ်ႉမီးယူႇ။ ပေႃးတေဢဝ်လွၼ်ႉဢဝ်ၵႅၼ်ႇမၼ်းဝႃႈၵေႃႈ ပေႃးယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်ၼႆႉ ဢွၼ်ႁူဝ်ထူဝ်းၼႃႈယူႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ တီႈဢၼ်ႁဝ်းၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးလႆႈထွမ်ႇလႆႈယိၼ်း ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆၸိုင် မၼ်းပဵၼ် တႃႇပတိပတ်ႉ တႃႇတေၵျၢင်ႉတိုဝ်းၵမ် လႆႈဝႃႈ သႃႇသၼႃႇၼႆႉ မၼ်းတိုၵ်ႉမီး မၼ်းတိုၵ်ႉၵိူတ်ႇယူႇ။ တႄႉၵေႃႈ ပိူဝ်ႈမၼ်းပဵၼ်သဵၼ်ႈတၢင်း ၵၢင် သဵၼ်ႈတၢင်းသၢႆၵၢင် ဢဝ်ပိင်ႇၺႃႇ လႄႈ သမႃႇထိ လႄႈ ပိင်ႇၺႃႇ သီႇလ သမႃႇထိ ပေႃးႁဵတ်းၸိူင်ႉၼႆၵႂႃႇၼႆၸိုင်ၼႆႉ မၼ်းၵေႃႈယင်းတိုၵ်ႉမီးယူႇ။ သႃႇသၼႃႇယင်းပႆႇလူႉပႆႇလႅဝ်တိူဝ်ႉ။ ၵွပ်ႈပိူဝ်ႈၼၼ် သႃႇသၼႃႇၼႆႉ မၼ်းဢမ်ႇၸႂ်ႈဝႃႈ ၼႄႁၢင်ႈၽၢင်ဝႃႈ လူဝ်ႇလႆႈမီးၵွင်းမူး ဢၢၼ်ႇႁူဝ်မိုၼ်ႇႁူဝ်သႅၼ် ႁူဝ်လၢၼ်ႉၵွင်းမူး ဢမ်ႇၸႂ်ႈ။ တေမီးဝုၼ်ၸဝ်ႈ ဢၢၼ်ႇႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉၼႆႉ ပဵၼ်သႃႇသၼႃႇၵေႃႈ ဢမ်ႇၸႂ်ႈ။ သႃႇသၼႃႇၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပုတ်ႉထၽႃႇသႃႇၼႆႉ ၽႃႇသႃႇၼႆႉ ပွင်ႇဝႃႈ ၸႅင်ႈလႅင်းတီႈၵတ်းယဵၼ်။ ပုတ်ႉထၼႆႉ ၵေႃႉႁူႉၵေႃႉတိုၼ်ႇ။ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်။ ၸႅင်ႈလႅင်းတီႈၵတ်းယဵၼ်ၼႆႉ ဢၼ်မၼ်းၸဵပ်းၸဵပ်း ၵူၼ်ႉၵူၼ်ႉ ၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇၵႅၼ်ႇ မၼ်းၸႅင်ႈလႅင်းလီ ႁၼ်လီလီ ၸဵပ်းၵူႈၵေႃႉ တုၵ်ႉၶၵၼ်ၵူႈၵေႃႉ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ်ၼႆႉ ဢၼ်ၼႆႉ မၼ်းႁၼ်ယၢပ်ႇၼႃႇ တူဝ်ၼႆႉ။ ပေႃးပဵၼ်ပုတ်ႉထၽႃႇသႃႇၼႆႉ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၼႆႉ ႁဝ်းလူဝ်ႇလႆႈႁၼ်ဝႃႈ ၼႂ်းသဵတ်ႈၸႃႇတူဝ်ၼႆႉၼႆႉ ၸင်ႇလႆႈၵိုင်ႇတၢၼ်ႇဝႃႈ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ဢၼ်ဝႃႈ တႃႇတေဢမ်ႇပဵၼ်ဢရိယႃႇၼႆႉ ဢမ်ႇမီး။ ပေႃးၵေႃႉလႂ်လႄႈ ႁူႉႁၼ်ထိုင် ဢၼ်ၸဵပ်းပဵၼ်ဢၼတ်ႉတၼႃႇ တုၵ်ႉၶပဵၼ်ဢၼတ်ႉတၼႃႇ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်ၼႆႉ မၼ်းပဵၼ်မဵဝ်းဢၼ်ႁၼ်ယၢပ်ႇ။ ၵွပ်ႈပိူဝ်ႈသင်ႁၼ်ယၢပ်ႇလႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈတႅၼ်းမႃးၼႆၵေႃႈ ႁဝ်းၵေႃႈပေႃးၶိုင်ပွင်ၵၢၼ်ၶႂ်ႈပၢႆႈမၼ်းၼၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉဢဝ်ၼႃႇ ၶႂ်ႈၵၢၼ်ႉပႅတ်ႈဢဝ်ၼႃႇ။ ႁဝ်းၼင်ႈႁႃမၼ်းၼႆႉ မၼ်းမႃးႁႃႁဝ်းသေ ၵွပ်ႈပိူဝ်ႈႁဝ်းႁွင်ႉႁႃမၼ်းလူး ၵွပ်ႈပိူဝ်ႈႁဝ်းႁႃတြႃးၼႃႇ။ ႁဝ်းဝႃႈ ဢွၼ်ၵၼ်ဝႃႈ ႁဝ်းမိူဝ်းၼင်ႈတြႃး ႁဝ်းမိူဝ်းၶဝ်ႈတြႃး ႁဝ်းမိူဝ်းၵျၢင်ႉတြႃး ႁဝ်းမိူဝ်းထွမ်ႇတြႃးၼႆႉ တြႃးၼၼ်ႉၵေႃႈ ဝႃႈလူၺ်ႈလွင်ႈတုၵ်ႉၶ ဝႃႈလူၺ်ႈလွင်ႈႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဝႃႈလူၺ်ႈလွင်ႈဢၵျူဝ်းသုၶ ဝႃႈလူၺ်ႈလွင်ႈႁဵတ်ႇႁၢၵ်ႈငဝ်ႈ ဢၵျွင်းၶွင်သုၶ ႁွင်ႉဝႃႈ သဵတ်ႈၸႃႇတြႃးသီႇပိူင်။ ၸင်ႇဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇၼႆႉ မၼ်းပဵၼ်ၽွၼ်းဢၵျူဝ်းၶွင်သုၶ။ သင်ဝႃႈ ၶႂ်ႈလႆႈၼိပ်ႉပၢၼ်ႇၼႆၵေႃႈ တေလႆႈဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇၼၼ်ႉ ဢဝ်ဢွၵ်ႇ ႁွင်ႉဝႃႈ တူဝ်ၵိလေႇသႃႇ တၼ်ႇႁႃႇၵိလေႇသႃႇၼၼ်ႉ။ ပေႃးဢၵျွင်းမၼ်းဢွၵ်ႇယဝ်ႉၼႆၵေႃႈ ဢၵျူဝ်းဢၼ်ၵိူတ်ႇထဝ်ႈပဵၼ်တၢႆၼႆႉသင် ဢၵျူဝ်းဢၼ်တုၵ်ႉၶၼၼ်ႉၼႆႉသင်ၼႆၵေႃႈ မၼ်းၵေႃႈတေလပ်းၵႂႃႇ မၼ်းတေၶၢတ်ႇတူၵ်းၵႂႃႇ။ ပေႃးမၼ်းၶၢတ်ႇတူၵ်းၵႂႃႇယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ်တၢႆ ၼိၸ်ႉၸ သၼ်ႇတိ သုၶ ဢမတထ။ သမ်ႉတေလႆႈႁဵတ်းသဵၼ်ႈတၢင်းယၢင်ႇလႂ် ဢဝ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၼ်း။ ၼႂ်းမၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်း ပဵၼ်ပဝ်ႉမၢႆ ပဵၼ်ၶိူင်ႈတႃႇတေၽၢႆးႁႂ်ႈႁဝ်းၵႂႃႇထိုင်တၢင်းၾင်ႇတၢင်းပုၼ်ႉ။ တီႈဢၼ်မၼ်းမီးယူႇသီႇၵုၼ်း တီႈဢၼ်မၼ်းမီးမႄႈၼမ်ႉ ဢသႃႇဝယူႇသီႇမႄႈ ၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ ႁွင်ႉမေႃးၶလူင်သီႇမႄႈ တေလႆႈၸႂ်ႉၶိူင်ႈ ႁိူဝ်းလူင်လမ်းၼႆႉ ႁိူဝ်းလူင် ဢရိယမၵ်ႉၵပႅတ်ႇပိူင်ၼႆႉ တေလႆႈၸႂ်ႉႁိူဝ်းၼႆႉၽၢႆးၵႂႃႇ မၼ်းၸင်ႇတေႁွတ်ႈထိုင်ၵုၼ်တၢင်းပုၼ်ႉ ၵုၼ်ၼိုင်ႈ ၵုၼ်သွင် ၵုၼ်သၢမ် ၵုၼ်သီႇ။ ပေႃးၵႂႃႇႁွတ်ႈထိုင်ၵုၼ်သီႇယဝ်ႉၼႆၵေႃႈ မၼ်းၵေႃႈယဝ်ႉ ဢမ်ႇလူဝ်ႇလႆႈႁဵတ်းၵၢၼ်သင်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈသၢင်ႈတိုဝ်းၵမ်မႃး ၼႂ်းၶၢဝ်းတၢင်းထိုင် 11 ဝၼ်းၼႆႉၼႆၵေႃႈ ႁဝ်းပေႃးပွင်ႇသႅင်လႅင်းၸႂ် ႁဝ်းပဵၼ်ပုတ်ႉထၽႃႇသႃႇ။ ႁဝ်းဢမ်ႇပႆႇပွင်ႇတိူဝ်ႉ တြႃးၼႆႉ ဢမ်ႇပႆႇလႆႈတိူဝ်ႉသေတႃႉ ၸဵပ်းဢမ်ႇပႆႇႁၢႆတိူဝ်ႉ တုၵ်ႉၶဢမ်ႇပႆႇသုတ်းတိူဝ်ႉ ဢတ်ႉတဢမ်ႇပႆႇတူၵ်းတိူဝ်ႉသေတႃႉၼႆၵေႃႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ယုမ်ႇဝႃႈ တီႈမၼ်းၸဵပ်းယူႇၼႆႉ ပဵၼ်ဢၼတ်ႉတ။ ယုမ်ႇဝႃႈ တီႈတုၵ်ႉၶ တီႈမၼ်းမီးယူႇပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ ၼႆႉ မိူဝ်ႈႁဝ်းၵႂႃႇၵေႃႈလီ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၸုၵ်း တင်းဝၼ်းတင်းၶိုၼ်းဢႃႈ မိူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼၼ်ႉၵေႃႈ ယႃႇပေလူင်လိုမ်း။ ၵၢင်ၶိုၼ်းမႃးၵေႃႈ ႁဵတ်းလႆႈၼင်ႇၵဝ်ႇ။ ႁဝ်းၼွၼ်းယူႇၵေႃႈ ၼွၼ်း တၢၵ်ႇငၢႆယူႇ မၼ်းၵူၼ်ႉၶိုၼ်ႈမႃးၵေႃႈ ဝိတ်ႉသၢႆႉ ဢေႃႈ ၶၼ်ႇထႃႇၼႆႉၵေႃႈ ပေႃးပဵၼ်ၼၵ်းပေႃးတၢၼ်ႇၼႆႉ တုၵ်ႉၶပေႃးတၢၼ်ႇၼႆႉ ပေႃးၵူၼ်ႉမႃး ဢမ်ႇၽိုၼ်ႉၵေႃႈဢမ်ႇလႆႈ ၶိုၼ်းပၼ် ဢေႃႈ တွၼ်ႈႁူဝ်ၼွၼ်းၵေႃႈပဵၼ်တုၵ်ႉၶ။ ၵေႃႈၼႆ ၽိုၼ်ႉသၢႆႉ ဢမ်ႇၵႃး ၽိုၼ်ႉၵႂႃႇထႅင်ႈ ၵႃႈၸူဝ်ႈမိူင်းတီႈလႅင်းၵေႃႈ ၽိုၼ်ႉၵႂႃႇၽိုၼ်ႉမႃးပဵၼ်လၢႆပွၵ်ႈ။ ဢေႃႈ ၶၼ်ႇထႃႇၼႆႉ ၼွၼ်းၵေႃႈယင်းပဵၼ်တုၵ်ႉၶယူႇဢေႈၼႆ။ ပေႃးၸမ်မိူင်းလႅင်းမႃး ၶႂ်ႈၽၢႆႈဝဝ်လႄႈသင် ၽၢႆႈၼၵ်းလႄႈသင် ဢမ်ႇၽၢႆႈၵေႃႈဢမ်ႇလႆႈ တၵ်းၵႃႈလႆႈၽၢႆႈ။ ပေႃးမၼ်းၽၢႆႈၵေႃႈ မၼ်းတိုၵ်ႉၼၵ်းၵႂႃႇၼၼ်ႉ တွင်ႉၸဵပ်းတွင်ႉၵႅၼ်ႇယူႇ။ ပေႃးၵႂႃႇၽၢႆႈၵေႃႈ သၢမ်းသႃႇၵႂႃႇ။ ပေႃးၽၢႆႈၵႂႃႇယဝ်ႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း တွင်ႉမႆႈတွင်ႉလိူတ်ႇမႃး သမ်ႉလူဝ်ႇသႂ်ႇပၼ်မၼ်း။ ဢေႃႈ ဢႃႇႁႃႇရတၢင်းၵိၼ်ၼႆႉၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇၵိၼ်ၵေႃႈ လူဝ်ႇၵိၼ်လူးၼႆ၊ ဢမ်ႇၵိၼ်ၵေႃႈ ဢမ်ႇလႆႈလူးၼႆ။ ဢမ်ႇၵိၼ်ၵေႃႈ မိူဝ်ႈမၼ်းၶႂ်ႈၵိၼ်ၼႆႉ ပဵၼ်တုၵ်ႉၶ။ ဢေႃႈ ၼႆႉၵေႃႈ ဢမ်ႇဝႃႈလႆႈၼင်ႇၵဝ်ႇလူးၼႆ။ ပဵၼ်ၵူၼ်းၵေႃႈ ႁၢမ်ႈလူဝ်ႇၵိၼ်ၶဝ်ႈ။ ဢေႃႈ ဢမ်ႇဝႃႈလႆႈပဵၼ်ဢၼတ်ႉတ။ လွင်ႈၵိၼ်ႁဝ်းၵေႃႈ ဢဝ်ပဵၼ်ဢၼတ်ႉတလႆႈၼင်ႇၵဝ်ႇ။ လွင်ႈႁဝ်းၵႂႃႇႁဵတ်းၵၢၼ်ၵေႃႈ မိူၼ်ၵၼ်ၼႃႇ၊ လူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး လူဝ်ႇႁဵတ်းတၢင်းၵႃႉတၢင်းၶၢႆၼၼ်ႉၵေႃႈ ပေႃးဢမ်ႇႁဵတ်းၵေႃႈ ဢမ်ႇလႆႈလူးၼႆ။ ၸၵ်းၵႃႈလႆႈႁဵတ်းဢၼ်ၼႆႉ ၼႆႉၵေႃႈ ဢဝ်ပဵၼ်တြႃးလႆႈသဵင်ႈသဵင်ႈ ပေႃးႁဝ်းမေႃဢဝ်တႄႉ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၸႂ်ၼိမ် လႆႈႁၼ်လႆႈလီလီငၢမ်းငၢမ်း ၸႂ်မၼ်းၽူင်ႉပိဝ်ၼၼ်ႉ မၢင်ပွၵ်ႈ ပေႃးၸႂ်ၽူင်ႉပိဝ် ပူၼ်ႉတီႈပူၼ်ႉလိူဝ် မၼ်းၸၢင်ႈၵႂႃႇမၢတ်ႈမၢႆတွင်းတွင်း မၼ်းၸၢင်ႈႁဵတ်းသင်ဢႃႈ။ ဢၢႆႈၸိူဝ်းလၢႆ မၼ်းသၢင်ႇထုၵ်ႇၼႃႇလိူဝ်ပိူၼ်ႈၼၼ်ႉ ဢၼ်မၼ်းၼင်ႈၼႆႉ ႁဵတ်းသင်ၼၼ်ႉ ပိူၼ်ႈတေႁႂ်ႈဢွၼ်ၵၼ်မႃးႁႃတြႃး ဢွၼ်ၵၼ်မႃးၵျၢင်ႉတြႃး ဢွၼ်ၵၼ်မႃးထွမ်ႇတြႃး။ တြႃးၼၼ်ႉၵေႃႈ ပဵၼ်တုၵ်ႉၶ။ ပွင်ႇဝႃႈ ဢွၼ်ၵၼ်မႃးႁႃတုၵ်ႉၶ ဢွၼ်ၵၼ်မႃးႁၼ်တုၵ်ႉၶ ဢွၼ်ၵၼ်မႃးထွမ်ႇလွင်ႈတၢင်းတုၵ်ႉၶ။ ဢွၼ်ၵၼ်မႃးၶၢမ်ႇတုၵ်ႉၶၼၼ်ႉ တုၵ်ႉၶလႄႈတြႃးၼႆႉ ပဵၼ်ဢၼ်လဵဝ်။ ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်တြႃး၊ ပေႃးဢမ်ႇထွမ်ႇၺႃးတုၵ်ႉၶၵေႃႈ ဢမ်ႇၸႂ်ႈဝႃႈထွမ်ႇတြႃးၼႆႉ။ ဢၼ်ထွမ်ႇဢၼ်မူၼ်ႈဢၼ်ပျေႃႇၼႆႉ မၼ်းဢမ်ႇၸႂ်ႈပဵၼ်တြႃး၊ မၼ်းပဵၼ်ဢတြႃး မၼ်းသၢၼ်ၶတ်းတြႃးၼႃႇ။ ၵွပ်ႈပိူဝ်ႈတြႃးၼၼ်ႉ ပေႃးထွမ်ႇမႃး ႁဝ်းၵိူတ်ႇသင်ႇဝေႇၵတြႃးၼႃႇ၊ သင်ႇဝေႇၵ ပွင်ႇဝႃႈ ၶႂ်ႈပူၼ်ႉဢႃႈ လွင်ႈတၢင်းၽေးထဝ်ႈ ၽေးပဵၼ်ၽေးတၢႆ ႁဝ်းဝႃႈၵိူတ်ႇၸႂ်ၽယၺၢၼ်ႇ ဢၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႃႇလူးၼႆႉ၊ ဢၼ်ႁဝ်းလႆႈမႃးယူႇၼမ်ၶၼ်ႇထႃႇၼႆႉၵေႃႈ တုၵ်ႉၶၼႃႇလူးၼႆႉ ဢမ်ႇၸႂ်ႈပဵၼ်သုၶလူးၼႆႉ။ ပေႃးၵေႃႈဢမ်ႇယိူၼ်ႉမိူဝ်ႈၼႆႉၼႆ ဝၼ်းၼႃႈမႃးၵေႃႈ လီတုၵ်ႉၶလူးၼႆႉ ပၢၵ်ႇပုၼ်ႉ ႁဵင်ပုၼ်ႉ မိုၼ်ႇပုၼ်ႉ သႅၼ်ပုၼ်ႉ။ သင်ဝႃႈၵဝ်ယိူၼ်ႉလႆႈဝၼ်းမိူဝ်ႈၼႆႉ ၵဝ်ၵေႃႈလီပူၼ်ႉ ၵဝ်တေဢမ်ႇတုမ်ႉတိူဝ်ႉ။ ပေႃးဝၼ်းၼိုင်ႈၸဝ်ႉမႃးၼႆ ပေႃးၸဝ်ႈမၼ်းမႃးယဝ်ႉၵေႃႈ ၵဝ်ၵေႃႈဢမ်ႇသေလၢႆဢႃႈ။ ၵူၺ်းၵႃႈ ပေႃးၵဝ်ဢမ်ႇၽိုၵ်းဝႆႉၼႆ ပေႃးၸဝ်ႈမၼ်းမႃးယဝ်ႉၵေႃႈ ၵဝ်ဢမ်ႇၽွမ်ႉ ဢမ်ႇၸၢင်ႈႁဵတ်းႁိုဝ်။ မီးသင်ၵေႃႈ ၵႃႈလႆႈပွႆႇလႆႈဝၢင်းပႅတ်ႈသဵင်ႈသဵင်ႈ ဢမ်ႇၸၢင်ႈဢဝ်ႁႅင်းၵႂႃႇႁႅၼ်းၼႃႇ။ ၵႃႈလႆႈၵႂႃႇၸွမ်းၸဝ်ႈမၼ်းၼႃႇ။ ပေႃးမႃးႁူႉလွင်ႈမၼ်းယဝ်ႉၼႆၵေႃႈ ႁဝ်း ၸဝ်ႈမၼ်းမႃးမိူဝ်ႈလႂ်ၵေႃႈ ၽွမ်ႉတႃႇသေႇ။ ၵွပ်ႈပိူဝ်ႈႁဝ်းယူႇၼိူဝ်ၸဝ်ႈမၼ်းယဝ်ႉၼႆ ႁဝ်းဢမ်ႇတုမ်ႉတိူဝ်ႉသင်ယဝ်ႉ။ လႄႈဝႃႈ ႁဝ်းပဵၼ်ၵေႃႉဢၼ်ပေႉတူဝ်၊ ပေႃးပဵၼ်မဵဝ်းလုၵ်ႈၼႆၵေႃႈ လုၵ်ႈပေႉတူဝ်ၵေႃႈ ပေႃႈမႄႈဢမ်ႇပေႃးမႆႈၸႂ်။ တႄႇဝႃႈ မိူဝ်ႈပေႃးလုၵ်ႈဢမ်ႇပႆႇပေႉတူဝ်ၵေႃႈ ပေႃႈမႄႈမႆႈၸႂ်၊ ပေႃးပေႉတူဝ်ၵေႃႈ ဢမ်ႇမႆႈၸႂ်ဢႃႈ။ တႄႇဝႃႈ ၵၢၼ်ႁဝ်းတေပေႉတူဝ်ၼၼ်ႉၼႆၵေႃႈ မၼ်းတေၽႃႇသတၢတ်ႈပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မိူၼ်ႁဝ်းဢွင်ႇပွႆးၼႃႇ။ ပေႃးႁဝ်းဢွင်ႇၵႂႃႇယဝ်ႉၼႆၵေႃႈ ႁဝ်းမီးပွႆးႁဝ်းလႄႈသင် ႁဝ်းမီးပၢႆးႁူႉပၢႆးမေႃၼၼ်ႉသင်ၵေႃႈ ႁဝ်းတေၵႂႃႇဢဝ်လွင်ႈပၢႆးႁူႉပၢႆးမေႃႁဝ်းၼၼ်ႉၵေႃႈ ႁဵတ်းၵၢၼ်ႁဝ်းၵႂႃႇ ႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ်ၵႂႃႇ ၸိူင်ႉၼႆၵေႃႈ မၼ်းၵေႃႈလႆႈ တူဝ်ၸဝ်ႈၵဝ်ႇၵေႃႈ ၶၢမ်ႈပူၼ်ႉယဝ်ႉ ပုၼ်ႈတင်းပုၼ်ႈၼၼ်ႉ ၼင်ႇလႄႈ ပိူၼ်ႈသမ်ႉတေပူၼ်ႉၸွမ်းၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ မီးပုၼ်ႈၽွၼ်းတႃႇတေဝႃႈ သင်ဝႃႈၸဝ်ႈမၼ်းမႃးၼႆၵေႃႈ မၼ်းၼႅင်ၸႂ်ယဝ်ႉ ၵွပ်ႈပိူဝ်ႈမၼ်းပူၼ်ႉလႆႈယဝ်ႉၼႆၵေႃႈ မၼ်းယွၼ်းပွၵ်ႈၶိုၼ်းတၢင်းလင်။ ၼၼ်ႉၼႃႇ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်တြႃး ဝႃႈၼၼ်။ ဢၼ်ႁဝ်းမႃးႁႃၼၼ်ႉ ဢၼ်ႁၼ်ယူႇၼၼ်ႉ ဢမ်ႇၸႂ်ႈဝႃႈ ဢၼ်ႁဝ်းမႃးၼင်ႈၼႆႉ လိူဝ်သေၸဵပ်းတုၵ်ႉၶၵၼ်လူး ဢမ်ႇမီးသင်လူးၼႆ ၸႂ်ႈ။ ဢၼ်ၸဵပ်းတုၵ်ႉၶၼၼ်ႉၼႃႇ မၼ်းပဵၼ်တြႃး။ ဢၼ်ႁဝ်းလႆႈထွမ်ႇယိၼ်းယူႇ သဵတ်ႈၸႃႇၼၼ်ႉၵေႃႈ ထွမ်ႇယိၼ်းဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ လွင်ႈတၢင်းတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ ထွမ်ႇမႃးဢမ်ႇၵႃး ႁဝ်းသမ်ႉလႆႈႁႃတူၺ်း လႆႈထူပ်းတူၺ်း လႆႈၸိမ်းတူၺ်း တုၵ်ႉၶတႄႉဢမ်ႇတႄႉ ဢၵျွင်းမၼ်းပဵၼ်သင် သမ်ႉတေလႆႈဢဝ်ဢၼ်လႂ် ဢဝ်ဢၵျွင်းမၼ်းဢွၵ်ႇ ႁဵတ်ႇမၼ်းၼၼ်ႉ တေလႆႈဢဝ်သင်ၵေႃႈဢွၵ်ႇ ႁဝ်းၵေႃႈလႆႈၵျၢင်ႉတိုဝ်းၵမ်ယူႇ ၵူႈဝၼ်းဝၼ်းၼႆႉ သီႇပွၵ်ႈ။ ၼႆႉ ပေႃးၵႆႉႁၼ် ၵႆႉႁၼ်ၸိူင်ႉၼႆ တီႈလဵဝ်ၼႆႉ ပွင်ႇဝႃႈ တြႃး မၼ်းတေ ၸိူင်ႉတီႈဝႃႈ မၼ်းပဵၼ်တြႃး ဢၼ်ႁဝ်းလႆႈထွမ်ႇယိၼ်းယူႇၵေႃႈ မိူၼ်ၼၼ်ၼႃႇ၊ ဢၼ်လႆႈႁၼ်ယူႇၼၼ်ႉ မိူၼ်ၼၼ်ၼင်ႇၵဝ်ႇ၊ ဢၼ်ႁဝ်းလႆႈၽိုၵ်းဝၢင်းယူႇၼၼ်ႉၵေႃႈ မိူၼ်ၼၼ်ၼႃႇ။ တီႈၼႆႈ ၵမ်းလိုၼ်းသုတ်းမႃးၼႆႉ ႁဝ်းဝႃႈၵူႈၵေႃႉ ဝႃႈလဵၵ်ႉဝႃႈၼုမ်ႇ ဝႃႈထဝ်ႈဝႃႈၵႄႇ ဝႃႈၽူႈယိင်းၽူႈၸၢႆး ဝႃႈၵူၼ်းမၢၵ်ႈမီးလီပဵၼ် ဝႃႈဝုၼ်ၸဝ်ႈမႄႈၶၢဝ် ဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းလႆႈလႄႈ ၽၢတ်ႇယၢၼ်မၼ်းမၼ်း မိူၼ်ၼင်ႇ ပေႃးထိုင်တီႈၵမ်းလိုၼ်းသုတ်းမႃးၼႆႉ ၼႂ်းၵူၼ်းႁဝ်းတႄႉ တၢင်းၼႃႈတႄႉ လိူဝ်သေတၢႆၼႆႉ မၼ်းဢမ်ႇမီး။ ယူႇလၢႆ ပေႃးႁဝ်းတၢႆမႃးၼႆႉ ဝုၼ်ၸဝ်ႈပိူၼ်ႈၵႂႃႇ ၽၢတ်ႇပၢင်သၵုၼ်ၼၼ်ႉမၼ်း ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တီႈတႄႉတႄႉ ပိူၼ်ႈလၢတ်ႈႁႂ်ႈၵူၼ်းလႆႈယိၼ်း ႁႂ်ႈၵူၼ်းလႆႈပွင်ႇၸႅင်ႈလႅင်းၸႂ်ၼႆႉ တူၺ်းလႄႈ ၵူၼ်းႁဝ်းႁႃးၵူႈၵေႃႉ ဢၼိၸ်ႉၸ ဝတ သင်ႇၶႃႇရႃႇ ဢမ်ႇမၼ်ႈဢမ်ႇၵိုမ်း ဢၼိၸ်ႉၸၼႃႇ။ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢၼိၸ်ႉၸ ဝတ သင်ႇၶႃႇရႃႇ။ လႅၵ်ႈလၢႆႈၽဝယဝ်ႉ ဢမ်ႇမၼ်ႈဢမ်ႇၵိုမ်းယဝ်ႉ။ ဢုပႃႇတဝယထမ်ႇမိၼေႃး ပေႃးႁဝ်းယင်းတိုၵ်ႉမီးၸႂ်ဢုပႃႇတၢၼ်ႇ မီးၸႂ်တၼ်ႇႁႃႇၵိလေႇသႃႇယူႇၼႆၸိုင် မၼ်းၵေႃႈတိုၼ်းတေလႆႈပဵၼ်ပဵၼ်လူႉလူႉ မၼ်းတိုၼ်းတေလႆႈတီႈဢၼ်မၼ်ႈၵိုမ်း တေလႆႈလႅၵ်ႈလၢႆႈၽဝၼိုင်ႈယဝ်ႉၽဝၼိုင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ ပေႃးမိူဝ်ႈလႂ်ႁဝ်းႁူႉႁၼ်သၽေႃးတြႃးယဝ်ႉၼႆ မေႃၵွၵ်းပႅတ်ႈလႆႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တၼ်ႇႁႃႇၵိလေႇသႃႇယဝ်ႉၼႆၸိုင် ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ပေႃးမိူဝ်ႈလႂ်ႁဝ်းမေႃၵွၵ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇယဝ်ႉၼႆၸိုင် တေႁွတ်ႈၸွတ်ႇထိုင်တီႈသၼ်ႇတိသုၶ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်လႆႈ။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶၼႆႉၵေႃႈ ပိူဝ်ႈဢွၼ်ၵိူတ်ႇ ဢွၼ်ထဝ်ႈ ဢွၼ်ပဵၼ် ဢွၼ်တၢႆ ဢွၼ်ပဵၼ်ၽဝၼိုင်ႈယဝ်ႉၽဝၼိုင်ႈ ဢွၼ်ၵိူတ်ႇထဝ်ႈပဵၼ်တၢႆတိၵ်းတိၵ်းလႄႈ ယွၼ်ႉပိူဝ်ႈၼၼ်လႄႈ တုၵ်ႉၶဢၼ်ဝႃႈၼႆႉ တိုၼ်းတေမီးယူႇတိၵ်းတိၵ်းယဝ်ႉ တေသိုပ်ႇမီးယူႇတိၵ်းတိၵ်းယဝ်ႉ။ ပေႃးယင်းတိုၵ်ႉမီးၽဝယူႇ မီးလွင်ႈတၢင်းၵိူတ်ႇ ထဝ်ႈပဵၼ်တၢႆယူႇ ယင်းတိုၵ်ႉမီးလွင်ႈတၢင်းၽွၵ်ႈလႄႈၽွၵ်ႈပႅင်ႇ သိုပ်ႇပဵၼ်သိုပ်ႇလူႉ တိုၼ်းတေတုၵ်ႉၶယူႇမၢၼ်ႇမၢၼ်ႇ။ ပေႃးယင်းတိုၵ်ႉမီးၸႂ်ၵိလေႇသႃႇ ဢတ်ႉတ တိတ်ႉထိ တၼ်ႇႁႃႇၵိလေႇသႃႇ တိုၵ်ႉၶၢင်ႉၶမ်ဝႆႉယူႇၼႆၸိုင် ပေႃးဢမ်ႇမေႃဢဝ်ဢွၵ်ႇလႆႈယဝ်ႉၼႆၵေႃႈ တိုၼ်းတေလႆႈတုၵ်ႉၶယူႇ မၢၼ်ႇမၢၼ်ႇယူႇယဝ်ႉ။ ပေႃးမိူဝ်ႈလႂ်ၼႆႉ မေႃၵွၵ်းပႅတ်ႈ လႆႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉၼႆၸိုင် ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ယဝ်ႉၼႆၵေႃႈ ထိုင်တီႈပဵၼ်မိူင်းတီႈဢၼ်ပဵၼ်သၼ်ႇတိသုၶလႆႈ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ သုၶေႃး ဢၼ်ဝႃႈၼၼ်ႉ ပဵၼ်မိူင်းၼိပ်ႉပၢၼ်ႇ ပဵၼ်သၼ်ႇတိသုၶၼႆႉ ႁွင်ႉဝႃႈသုၶေႃး။ ဢမ်ႇၸႂ်ႈဝႃႈ တၢႆယဝ်ႉၵေႃႈ သုၶမၼ်း ဢမ်ႇၸႂ်ႈ။ ပေႃးဢမ်ႇပႆႇႁွတ်ႈထိုင်ၼိပ်ႉပၢၼ်ႇ တၼ်ႇႁႃႇၵိလေႇသႃႇၼၼ်ႉ ပႆႇသုတ်းသဵင်ႈတိူဝ်ႉၼႆၵေႃႈ ပႆႇပူၼ်ႉလႆႈတၢင်းတၢႆ။ တိုၼ်းတေလႆႈၵိူတ်ႇထဝ်ႈပဵၼ်တၢႆ တိုၼ်းတေတုၵ်ႉၶ။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၵႃႈၵႃႈတေလႆႈပဵၼ်မိူၼ်ၼင်ႇဢၼ်တီႈမၼ်းပဵၼ်ယူႇယဝ်ႉ။ ၵိူတ်ႇၶိုၼ်ႈတင်ႈယူႇၵေႃႈ တိုၼ်းတေလူႉၵႂႃႇယူႇ။ ဢမ်ႇမီးဢၼ်လႂ်တီႈယူႇထႃႇဝရမၼ်ႈၵိုမ်းလႆႈ။ မၼ်းပဵၼ်သၽႃႇဝၶွင်ဢၼတ်ႉတ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇၸၢင်ႈႁူႉဝၼ်းတၢႆ တေတၢႆမိူဝ်ႈလႂ် တေတၢႆဝၼ်းလႂ် တေတၢႆလိူၼ်လႂ်ပီလႂ် သမ်ႉတေပဵၼ်သင်တၢႆ တေပဵၼ်ယေႃးၵႃႇသင်တၢႆ သမ်ႉတေၵႂႃႇတၢႆဝၢၼ်ႈလႂ်မိူင်းလႂ် သမ်ႉတေၵႂႃႇပဵၼ်ၸိူင်ႉႁိုဝ် တေတၢႆၶိင်ႇလႂ်ၶၢဝ်းယၢမ်းလႂ် တေပဵၼ်ယေႃးၵႃႇသင်တၢႆ ဢမ်ႇႁူႉလႆႈ။ ဢၼတ်ႉတ ဝတ သင်ႇၶႃႇရႃႇ။ ပေႃးယင်းတိုၵ်ႉပဵၼ်ၸိူင်ႉၼၼ်ယူႇတိၵ်းတိၵ်းယဝ်ႉၼႆၸိုင် ပေႃးယင်းတိုၵ်ႉမီးၸႂ်ဢုပႃႇတၢၼ်ႇ မီးၸႂ်တၼ်ႇႁႃႇၵိလေႇသႃႇယူႇၼႆၸိုင် ၵေႃႈတိုၼ်းတေဢမ်ႇပူၼ်ႉ တိုၼ်းတေဢမ်ႇဢုပ်ႉပိူင်ႇၽွင်းငမ်းလႆႈ တီႈဢၼ်ၼႆႉ ၸိူဝ်းႁဵတ်းလွင်ႈ ၵေႃႈဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ပေႃးမိူဝ်ႈလႂ်ၼႆႉ ဢုပႃႇတၢၼ်ႇ ဢမ်ႇမီးယဝ်ႉ ၵွပ်ႈပိူဝ်ႈ ဢုပႃႇတၢၼ်ႇၼႆႉ မၼ်းလုၵ်ႉတီႈတၼ်ႇႁႃႇမၼ်း၊ တၼ်ႇႁႃႇၵိလေႇသႃႇ ပူတ်းတုၵ်ႉၶၢတ်ႇၵႂႃႇယဝ်ႉ ဢုပႃႇတၢၼ်ႇ ၸႂ်တိတ်းၸပ်းပႅၼ်ႇမၼ်း ဢမ်ႇမီးယဝ်ႉၼႆ မၼ်းၸင်ႇတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ တီႈႁွင်ႉဝႃႈ သၼ်ႇတိသုၶ ႁွင်ႉဝႃႈ ၼိၸ်ႉၸ သၼ်ႇတိသုၶ ဢမတထၢတ်ႈ။ ပေႃးတေဝႃႈတႄႉတႄႉ မၼ်းပဵၼ်ၸိူင်ႉၼၼ်။ ႁဝ်းၵႆႉ။ ပေႃးဝႃႈၵူၼ်းႁဝ်းတၢႆမႃးၼႆ ႁဝ်းတေလႆႈၺႃးၵၼ်ၵူႈၵေႃႉဢႃႈ။ ၵူၼ်းတၢႆတႄႉ မၼ်းဢမ်ႇႁူႉဝႃႈ မၼ်းတၢႆၵႂႃႇယဝ်ႉဢႃႈ။ ပေႃးမၼ်းတၢႆၵႂႃႇ မၼ်းပေႃးၵႂႃႇၵိူတ်ႇယဝ်ႉဢႃႈ၊ ၵႂႃႇၸွမ်းၵၢမ်ႇမၼ်းၼႃႇ။ မၢင်ၵေႃႉပဵၼ်သတ်းတိရၸၢၼ်ႇ၊ မၢင်ၵေႃႉၵေႃႈပဵၼ်ပဵတႃႇ၊ မၢင်ၵေႃႉပဵၼ်ဢသုရၵၢႆႇ၊ မၢင်ၵေႃႉၵေႃႈတူၵ်းၼရၢႆးယဝ်ႉဢႃႈ။ မၢင်ၵေႃႉၵေႃႈ ၵႂႃႇပဵၼ်ၽီပဵၼ်သၢင်ၵေႃႈမီးဢႃႈ။ ပိူဝ်ႈမၼ်းၵႄႇ။ တီႈတႄႉ ဢၼ်ပိူၼ်ႈသုတ်ႇပၼ်ၼၼ်ႉၼႆႉၵေႃႈ ပိူၼ်ႈဢူင်သင်ႇဝေႇၵတြႃးၼၼ်ႉၼႃႇ မိူဝ်ႈၵူႈပွၵ်ႈ ၸဝ်ႈသင်ႇၶႃႇပိူၼ်ႈၼၼ်ႉ ပိူၼ်ႈမိူဝ်း ပိူၼ်ႈႁဵတ်းၵၢၼ်တြႃး ၸဝ်ႈသင်ႇၶႃႇရႁၢၼ်းၼၼ်ႉ ပေႃးၺႃးၵူၼ်းတၢႆၼႆၵေႃႈ ပိူၼ်ႈၵေႃႈဢူင်သင်ႇဝေႇၵတြႃး တူၺ်းလႄႈ မၼ်းၵိုမ်းႁိုဝ် ဝၼ်းၼိုင်ႈၸဝ်ႉၸဝ်ႉၵေႃႈ ၵဝ်တေပဵၼ်ၸိူင်ႉၼႆဢႃႈ။ မၼ်းတိုၼ်းမီးလွင်ႈတၢင်းယၢင်ႇတီႈမၼ်းၵိုမ်းတႄႉ ႁဝ်းတိုၼ်းတေလႆႈထူပ်းမၼ်းမၼ်းဢႃႈ။ တူၺ်းဢဝ်လႄႈ ႁႂ်ႈပဵၼ်သင်ႇဝေႇၵတြႃး။ ပေႃးၶႂ်ႈၶတ်းၸႂ်ပူၼ်ႉ ပေႃးတေဢမ်ႇၶႂ်ႈတၢႆ ၶႂ်ႈၵိူတ်ႇမိူၼ်ၼင်ႇၼႆထႅင်ႈၼႆၵေႃႈ ပေႃးဢမ်ႇၶႂ်ႈတုၵ်ႉၶထႅင်ႈၼႆ ပေႃးၶႂ်ႈပဵၼ်ၼိၸ်ႉၸ ပေႃးၶႂ်ႈပဵၼ်သၼ်ႇတိသုၶ ၶႂ်ႈပဵၼ်ဢမတထၢတ်ႈ ပေႃးဢမ်ႇၶႂ်ႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆၵေႃႈ ၶတ်းၸႂ်ႁႂ်ႈဢဝ်တၼ်ႇႁႃႇၵိလေႇသႃႇ ၶတ်းၸႂ်ယႃႇပေမီးၸႂ်ဢုပႃႇတၢၼ်ႇ ၼၼ်ႉလႄႈ ၸႂ်ဢုပႃႇတၢၼ်ႇ မၼ်းတေမူတ်းသုတ်းသဵင်ႈၵဵင်ႈၵႂႃႇ။ ၼင်ႇႁိုဝ် ဢၵျွင်းတုၵ်ႉၶၼႆႉ တေသုတ်းသဵင်ႈၵဵင်ႈႁၢႆၵႂႃႇ။ ဢၵျူဝ်းတုၵ်ႉၶ တီႈမၼ်းပဵၼ်ၼႆႉ ႁဝ်းတေဢမ်ႇလႆႈထူပ်းၺႃးထႅင်ႈ။ ယၢင်ႈၸွမ်းၼႆႉ သဵၼ်ႈတၢင်းဢရိယမၵ်ႉၵ ၵွၵ်းပႅတ်ႇလႄႈ ဢဝ်မၵ်ႉၵသဵတ်ႈၸႃႇ ၵွၵ်းပႅတ်ႇ ႁဵတ်းၵၢၼ်တြႃးၼၼ်ႉ။ ပေႃးမိူဝ်ႈလႂ် တၼ်ႇႁႃႇၵိလေႇသႃႇ ဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ တေဢမ်ႇလႆႈမႃးပဵၼ်ၸိူင်ႉၼႆထႅင်ႈယဝ်ႉဝႃႈၼႆ။ ပေႃးဢမ်ႇပႆႇသဵင်ႈၼႆၸိုင် တေလႆႈပဵၼ်ၸိူင်ႉၼႆ တေလႆႈတၢႆၸိူင်ႉၼႆ တေလႆႈႁွၼ်ႉလႆႈလိူတ်ႇလႆႈမႆႈၸိူင်ႉၼႆ တေဢမ်ႇပူၼ်ႉလႆႈၼင်ႇၵဝ်ႇ။ တႄႇဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ပူင်ပဵၼ်သင်ႇဝေႇၵတြႃး ႁႂ်ႈႁဝ်းၵေႃႈႁဵတ်းတၢမ်းတၢမ်းၵၼ်မႃး တေႃႇထိုင်ၽွင်းယၢမ်းမိူဝ်ႈ တီႈတႄႉ မၼ်းဢမ်ႇၸႂ်ႈႁေႃးပၼ်ၵူၼ်းတၢႆ ဢမ်ႇၸႂ်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ ၽိထမ်ႇမႃႇၸိူဝ်းၼႆႉ ပိူၼ်ႈသုတ်ႇပိူၼ်ႈႁေႃးပထၢၼ်းၸိူဝ်းၼႆႉ မၼ်းပဵၼ်လွင်ႈတၢင်း လူၺ်ႈယုၵ်ႉၼၢမ်ႇၶၼ်ႇထႃႇႁဝ်းသဵင်ႈသဵင်ႈ။ တီႈတႄႉ ႁဝ်းလူဝ်ႇႁူႉတီႈပွင်ႇမၼ်းၼၼ်ႉ။ ပေႃးႁူႉတီႈပွင်ႇၵေႃႈ မၼ်းပဵၼ်ၼမ်ႉတွၼ်း မိူၼ်ၵႆႉႁဵတ်းပွႆးပထၢၼ်းၸိူဝ်းၼႆႉ လႄႈဝႃႈ မၼ်းပဵၼ်တူဝ်ပရမၢတ်ႈ တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်လႆႈလွၼ်ႉလွၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၽြႃးပဵၼ်ၸဝ်ႈႁဝ်း တေဢဝ်ၼိပ်ႉပၢၼ်ႇၵေႃႈ ယင်းတိုၵ်ႉလၢတ်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼိၸ်ႉၸ ဝတ သင်ႇၶႃႇရ။ ၵွပ်ႈပိူဝ်ႈဢီးလူၼိူဝ်ႁဝ်းႁႃး တင်းမူတ်းတင်းသဵင်ႈ ယႃႇပေယူႇၼႂ်းၵႂၢမ်းပမႃႇတ တေယူႇၼႂ်းၵႂၢမ်းဢပ်ႉပမႃႇတ။ ႁဝ်းမီးလွင်ႈတၢင်းထဝ်ႈ ထမ်ႇမတႃႇဢမ်ႇပူၼ်ႉတၢင်းထဝ်ႈလႆႈ၊ ႁဝ်းမီးလွင်ႈတၢင်းပဵၼ် ထမ်ႇမတႃႇဢမ်ႇပူၼ်ႉလွင်ႈတၢင်းပဵၼ်လႆႈ၊ ႁဝ်းမီးလွင်ႈတၢင်းတၢႆပဵၼ် ထမ်ႇမတႃႇဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်း ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ ယႃႇပေယူႇၼႂ်းၵႂၢမ်းလူင်လိုမ်း ယႃႇပေယူႇၼႂ်းၵႂၢမ်းပမႃႇတၼႃႇ။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼႃႇ။ ႁႂ်ႈႁဝ်းပေႃးတိုၼ်ႇႁူႉတူဝ် တီႈဢၼ်မၼ်းမီးတႄႉ ဢၼ်ထုၵ်ႇႁဝ်းတေႁူႉတေႁၼ်ၼၼ်ႉ ထုၵ်ႇဢၼ်ႁဝ်းတေယွမ်းႁပ်ႉလႆႈၼၼ်ႉ ႁႂ်ႈႁဝ်းပေႃးပုၵ်း ႁႂ်ႈႁဝ်းပေႃးတိုၼ်ႇ ႁဝ်းပေႃးႁူႉတူဝ် ၵူႈၶၢဝ်းယၢမ်း ယွမ်းႁပ်ႉမၼ်းလႆႈ ဢဝ်ဝႆႉပဵၼ်ၵၢၼ်ဢၼ်ၼိုင်ႈၼႆႉ။ ပေႃးပိူဝ်ႈၵၢၼ်သႂ်ႇတွင်ႉသႂ်ႇသူပ်း ၵၢၼ်ႁဵတ်းၵၢၼ်ယွင်ႈႁဝ်းၼႆႉ မၼ်းၵေႃႈႁဵတ်းယူႇတင်းဝၼ်းၼၼ်ႉၼႃႇ။ တႃႇတေလဵင်ႉ သူပ်းလဵင်ႉတူဝ်ႁဝ်းၼႃႇ တႃႇတေႁၢင်ႈ ၶိူင်ႈႁၢင်ႈတူဝ် ပိူဝ်ႈဝႃႈ တႃႇတေလဵင်ႉၸႂ်ႁဝ်း မၼ်းဢမ်ႇပေႃးမီး။ ၸင်ႇဝႃႈ တြႃးၼႆႉ မၼ်းပဵၼ်တြႃးယႃၸႂ် တြႃးလဵင်ႉၸႂ် ဢႃႇႁႃႇရတၢင်းၸႂ် ႁဝ်းၵေႃႈလူဝ်ႇလႆႈၽွမ်ႉဝႆႉသေႇသေႇ။ ၵွပ်ႈပိူဝ်ႈၶၼ်ႇထႃႇႁႃႈပိူင် ၵွပ်ႈပိူဝ်ႈတီႈမၼ်းပဵၼ်ယူႇ ယုၵ်ႉၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းၵေႃႈလူဝ်ႇမေႃဝူၼ်ႉသႂ်ႇဢူၵ်းသႂ်ႇၸႂ်ၼႆႉ ပေႃးႁဵတ်းၵၢၼ်တြႃး ပေႃးပွၵ်ႈၵႂႃႇႁေႃၵႂႃႇႁေႃၼႆႉ ဢမ်ႇပေႃးဝႆႈၽြႃးတြႃးၵေႃႈ ႁဵတ်းမိူၼ်ႁဝ်းႁဵတ်းမိူဝ်ႈလဵဝ် ႁဝ်းယူႇႁိူၼ်းႁဝ်း ဢဝ်ၶၢဝ်းယၢမ်းၼင်ႈၼႆႉ ၼမ်လိူဝ်သေတၢင်ႇလွင်ႈ။ ၵူႈပွၵ်ႈႁဝ်းယၢမ်ႈဝႆႈၽြႃးၼမ်ၼႆၵေႃႈ ဢဝ်ၽြႃးတြႃးသင်ႇၶႃႇၼႆၵေႃႈလႆႈ၊ လူၶၼ်ႇထႃႇႁႃႈပိူင်ဢေႃႈ ၶၼ်ႇတေႃးဢရိယႃႇၶဝ်ဢေႃႈ ယဝ်ႉၵေႃႈ ၼင်ႈလပ်းတႃၽႃႇဝၼႃႇ ဢဝ်ဢၼ်ႁဵတ်းၼၼ်ႉ ၼမ်လိူဝ်သေဢၼ်ယွၼ်း၊ ဢဝ်ဢၼ်ႁဵတ်းၼၼ်ႉ ၼမ်လိူဝ်သေဢၼ်ပၼ် ၵေႃႈမၼ်းတေပဵၼ်ၼမ်ႉတွၼ်းၽွၼ်းလီၵႂႃႇ။ ၼၼ်ႉလႄႈ ဢႃႇႁႃႇရတၢင်းၸႂ်ၼၼ်ႉ မၼ်းပေႃးတေဢိမ်ႇဝႆႉၵူႈဝၼ်းဝၼ်း။ ႁဝ်းယင်းၵိၼ်ၶဝ်ႈ ဢႃႇႁႃႇရတၢင်းသူပ်းၼၼ်ႉ ႁဝ်းယင်းၵိၼ်ႁႂ်ႈမၼ်းဢိမ်ႇလူး။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၵေႃႈၵိၼ်ႁႂ်ႈမၼ်းဢိမ်ႇၵူႈဝၼ်း ၵိၼ်လႆႈဝၼ်းလႂ် သၢမ်သီႇပွၵ်ႈ မိူၼ်ၼင်ႇဢၼ်ႁဝ်းႁဵတ်းယူႇၼႆႉၼႆၵေႃႈ ဝၼ်းလႂ်သွင်ပွၵ်ႈၼႃႇ ယႃႇပေႁႂ်ႈမၼ်းၵၢတ်ႇ။ ၼႃႇ သမ်ႇမႃႇတိတ်ႉထိၼႆႉ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိမ်းယၢပ်ႇ ပဵၼ်လူႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိမ်းယၢပ်ႇ ပဵၼ်လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။